ၶဝ်ႈမႃး မၼ်းတေယၢင်ႇၶႃႈၼႃႇ မၼ်းဢဝ်ၶဝ်ႈမႃးၶူႈ ယုၵ်ႉၶိုၼ်ႈ ဝၢင်းလူင်း ယုၵ်ႉၶိုၼ်ႈ ဝၢင်းလူင်း မၼ်းၶူႈၶဝ်ႈၶႃႈၼႃႇ ႁူႉမၼ်းတေယၢင်ႇၶႃႈၼေႃႈ။ ယဝ်ႉၵေႃႈ ဢဝ်ၵုင်ႈမႃးဝၢင်းၼိူဝ်ၶဵင်ႇၶႃႈၼႃႇ။ ယဝ်ႉၵေႃႈ မၼ်းမႃးၸႅၼ်ႇၵၼ်ၶႃႈၼႃႇ။ မၼ်းၵႆႉၼႃႇၼေႃႈ။ တူၺ်းလူး တူဝ်မၼ်းတေယၢင်ႇၵေႃႈ ႁူႉၶႃႈ ၸႅၼ်ႇႁၢင်ႈလီ တေႁၢင်ႈလီဝႃႈ ၸႂ်ႉၶၢဝ်းယၢမ်းႁိုင်ဝႆႉၶႃႈၼႃႇ တူၺ်းတႄႉ။ ယဝ်ႉၵေႃႈ ဢဝ်ပူႁၢင်ႈပိတ်း တေဢဝ်ၵုင်ႈမႃးၵွင်ႁႂ်ႈၵမ်းၵွၼ်ႇ တေသႂ်ႇၼႃႇၶႃႈၼႃႇ။ လူဝ်ႇပိူင်ႇယိပ်းသႂ်ႇၼၼ်ႉ ပေႃးငၢႆႈၼႃႇၼေႃႈ မၼ်းႁဵတ်းႁႂ်ႈမၼ်းယၢပ်ႇၶႃႈၼႃႇ။ ယဝ်ႉၵေႃႈ ဢဝ်ၼမ်ႉၶႅင်မႃး ႁူႉတေယၢင်ႇ တေမႃးသုၵ်ႈၽၵ်းၵၢတ်ႇလုင်းၶႃႈယဝ်ႉ။ ၽၵ်းၵၢတ်ႇၶၢဝ်ၶႃႈၼႃႇ ပိူင်ႇၵႂၢမ်းထႆးၼေႃႈ။ သုၵ်ႈၵႂႃႇသုၵ်ႈမႃး တွင်ႈသုၵ်ႈၼမ်ႉၶႅင်ၶႃႈၼႃႇ သုၵ်ႈၼမ်ႉယိုဝ်းယိုဝ်းမဝ်ၶႃႈၼေႃႈ။ ယဝ်ႉၵေႃႈ ဢဝ်ၼႅပ်ႇမႃး တႃႇတေၵွၵ်းၼၼ်ႉ ၸႂ်ႉမိုဝ်းလၢႆလၢႆၵွၵ်း ဢမ်ႇပဵၼ် ဢဝ်ပဵၼ်ၼႆၵေႃႈ ယူႇဢမ်ႇပဵၼ်ၼႃႇ လၢႆးမၼ်းႁဵတ်းႁႂ်ႈယၢပ်ႇ တူၺ်းလူး။ ယဝ်ႉၵေႃႈ ဢဝ်မႆႉလုၵ်ႈသိၼ်ႉမႃးသဵပ်ႇၶႃႈၼႃႇ ၼင်ႇႁိုဝ်လဵမ်ႈတူင်ႉၵႂႃႇတူင်ႉမႃးၶႃႈၼေႃႈ တူၺ်းလၢႆးမၼ်းၼႆႉ။ လူး ဢဝ်ၼမ်ႉမၼ်းမႃးသႂ်ႇ ဢဝ်ၸေႈ